တီႈထမ်ႈမီးၸႂ် တင်းမူတ်းတင်းသဵင်ႈ ဢွၼ်ၵၼ်လႆမႃး ပႃးၵၼ်လႆတဝ်ႈ ၶဝ်ႈမႃးႁွတ်ႈၼႂ်းဢထမ်ႇမီးဢၢင်ႇၵၢင်ႇၵျွင်း ၽွင်းယၢမ်းမိူဝ်ႈလဵဝ်ၼႆႉ ႁဝ်းၶႃႈ တေဢဝ်ႁဝ်းၶႃႈ ယုၵ်ႉဢဝ်ၵၢင်ႉမေႃယၢင်ႈၶဝ် တႄႇႁဝ်းၶႃႈ ပူႇၸေႃႇလူႇတၢၼ်းၵၼ် တီႈပုတ်ႉထၽြႃးပဵၼ်ၸဝ်ႈ ထမ်ႇမတြႃးတေႃႇၸဝ်ႈ သင်ႇၶ သင်ႇၶ ဢရိယ ဢိတံ ပုပ်ႉပမႃး ဢၼ်ပဵၼ်မေႃယႃႈၶဝ် တႄႇၼႆႉ ႁဝ်းၶႃႈမႃးၵႂႃႇလူႇၽြႃး တြႃး သင်ႇၶႃႇ ရတၼႃႇသၢမ်ပႃးယွတ်ႈၸဝ်ႈ ဢိတံ မေ ပုၺ်ႇၺံ ဢၼ်ပဵၼ်ဢၵျူဝ်းၼႅတ်ႈ တၢင်းလီၵုသူဝ်ႇ ၼိပ်ႉပႃႇၼသ်သ ပိတ်ႉၸယေႃး ႁေႃးတု ဢရႄႇဝႃႈ ၼိပ်ႉပၢၼ်ႇ ၽႃႇတီႈတဵင်ႈ ၸွမ်ၽူႈပဵၼ်ၶမ်း လူၺ်ႈတၢင်းမူၼ်းၼေႃႈ။ သႃႇထု သႃႇထု သႃႇထု။ ဢေႃႈ ၵေႃႈ ဝႃႈၵႂၢမ်းၵၼ်ႇတေႃး ႁပ်ႉသိၼ်တီႈ ၸဝ်ႈတူၼ်ၶူးလူင် သႃႇထု ၸွမ်းၵၼ်တီႈၶႃႈ။ ဢေႃႈ။